ၶႃႈ ၼႆႉၵေႃႈ လူႇလႆႈၶႃႈၼေႃႈ။ ၵေႃႈ တႃႇတေၼမ်ၼမ်ၶႃႈၼေႃႈ ၽူႈႁူမ်ႈ တေၼမ်ၼမ်ၶႃႈ။ သင်ၸိူဝ်ႉဝႃႈ ၽႂ်လႆႈသုမ်ႇဝႃႈၶႃႈ ယဵပ်ႉလႆႈၵႃႈပဝ်ႇငိုၼ်း ၵႃႈပဝ်ႇၶမ်းၶႃႈၼေႃႈ ပဵၼ်ၵုၼ်ႇၸႄႈလူတ်ႉ ၵုၼ်ႇၸႄႈၵႃးၶႃႈ ၵုၼ်ႇၸႄႈၶိူင်ႈမိၼ်ၵေႃႈလီၶႃႈၼေႃႈ။ ဢၼ်ၼၼ်ႉၵေႃႈ ၵဵပ်းလႆႈပတ်း ၵဵပ်းလႆႈပႆ သုမ်ႇဝႃႈၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းမုၼ်ႁူမ်ႈယႂ်ႇယႂ်ႇၼမ်ၼမ်ၶႃႈ ႁႂ်ႈမႃးပၼ်တီႈသုမ်ႇမၢႆသွင်ၶႃႈၼေႃႈ။ ၵေႃႈတေလႆႈၵႂႃႇ ၵႂႃႇ ၸဝ်ႈၶွင် ၸဝ်ႈမႁႃႇၸဝ်ႈ ၶိုၼ်းၶႃႈၼေႃႈ။ ၵေႃႈယွၼ်းမုၼ်ႁူမ်ႈယႂ်ႇယႂ်ႇၼမ်ၼမ် မႃးတီႈတၵႃႇၶဝ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ တၵႃႇၶဝ် ၽူႈလႂ် ၶဝ်ၸဵပ်းႁႃ ပဵၼ်ယႂ်ႇ ၼႂ်းၵၢၼ်ပွႆးၼေႃႈ ၼႂ်းပွႆးၶိုၼ်ႈလမ်ႇ ပဵၼ်တၵႃႇၶဝ်ၶႃႈ သင်ၸိူဝ်ႉမီးၵူႈၵူႈၵူၼ်းၼိုင်ႈၼေႃႈ။